ႁႅတ်ႇပဵၼ်ၸိူင်ႉၼႆယဝ်ႉ။ ၽႂ်ၵေႃႈယင်းၶႂ်ႈလွမ်လႆႈငိုၼ်းလႆႈတွင်း မိူၼ်ၼင်ႇၸိၵ်းဝႃႈ မိူၼ်ၼင်ႇထၢင်ႇမေႃႈၽႃႉလင် ၸႃႇလီႁႆႈႁေႃလီၶႄၵေႃႈ ႁဝ်းၵဵပ်း ႁဝ်းၵဵပ်းသင်ဝႃႈ ထူဝ်ႇတိူဝ်ႉ ႁဝ်းပီႈတေသိုဝ်ႉၼိူဝ်ႉသေလႄႈ ပၼ်ၼွင်ႉၵိၼ်တွင်ႉပေႃးယႂ်ႇၼႆ။ ၸင်ႇဝႃႈ ၶမ်ႈဢွၼ်တွၼ်ႈၶိုၼ်းၼႆႉ တႄႉပႃးၽေႃႇၵွႆးဢိၵ်ႇသေ ၸင်ႇၵွႆႈသူးသေ ၶႅပ်းဝၢင်းၵႅၼ်ႇမႃး ႁဝ်းၵေႃႈၸူမ်းဝႃႈၸူမ်းယၢၼ်လူမ် ပီႈမေႃၵႂၢမ်းယဝ်ႉၼႃႇ ၶူပ်ႇမိူဝ်ႈထူဝ်းထီႉသၢမ်တူဝ် ဢလူဝ်း တင်းၽူဝ်တင်းမေး ပီႈၸေးၼမ်လႆပႆၽႅဝ်ၼႂ်းႁိူၼ်း ယႃႇပွင်ထိူင်းပွင် တႃႇလဵဝ်တႄႉၵေႃႈ တေၸွႆႈသူသူးတွင်းပၼ် ဢမ်ႇဝုတ်ႉလွႆးလႆႈၼႃႇ။ သင်ဝႃႈဢဝ်ၵႃႈၼႆႉၵႂႃႇၼႃႈ ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ ၵျႃႉၵႃႉသင်ၵေႃႈ ဢွင်ႇသွင်ႇတႅင်းၵေႃႈ ၸင်ႇႁႂ်ႈမၼ်းယွပ်ႇ ၸင်ႇႁႂ်ႈပေႃးၵျႃႉသေ မုၵ်ႉၵူႈပွၵ်ႈပွၵ်ႈ တၢင်းယၢၼ်ၽၢတ်ႇလွင်ႈတၢင်းမႆႈဝႃႈ ႁဵတ်းဢီႈသင်ၵေႃႈ ၸင်ႇႁႂ်ႈမၼ်းလႆႈ ၶႂ်ႈသင်ၵေႃႈ ၸင်ႇႁႂ်ႈမၼ်းၵျႃႉ ၵႃႉသင်ဝႃႈၼႆၵေႃႈ ၸင်ႇႁႂ်ႈမၼ်းဢွင်ႇ ၶွင်တႃႇလဵဝ်ၼႆႉ ႁဝ်းၸွႆႈသူသူးတွင်း ႁႃယွင်ႈၵွင်ႈ ၶေႃႈၵႂၢမ်းပျႃးလီလႆႈလႅင်းပွင်ႇ ပေႃးဝႃႈႁဵတ်းၼႃႇ ပုၵ်ႈယၢဝ်းထူၼ်ႈ ၵူဝ်ပီႈၼွင်ႉဢမျႃး သမ်ႉၼႄၽႃႉလင် ဢၢႆႈၵူၼ်းၼႃႈယွင်ႈ ႁဵတ်းၼႆၼႃႇ ၶၢၼ်ႉၸႂ်ၵမ်ႉၶႃႈ ၼႆၵေႃႈ ႁၢၵ်ႈၶၼ် သဝၢတ်ႇတီႇၶႃႈ ဢေႃႈၶႃႈၼႃႇ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ ၸဵမ်လဵဝ်တေႃႇယႂ်ႇမႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီ လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႆႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးၸုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပဵၼ်ၸီႉၵေႃႈ ၸဵဝ်းသုင်တဵမ်ထူၼ်ႈတွၼ်ႈတူဝ်။ ၶေႃးၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်လႄႈ မၼ်းယဝ်ႉ။ ယွၼ်ႉဝႃႈ တေသႃႇႁူင်မုၼ်ၵုင်ႇ တဵၼ်းတီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႆး သင်လႆႈမီးၸူႉၵိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းဢႃႇဝၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈသလေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်းလွင်ႈတၢင်း ၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႃႇယဝ်ႉသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႈၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း သႂ်ႇယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်သႅၼ်ၽေးလွႆးတိင်း ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႃႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၾႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁုၼ်တၢင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူႉပေႃးလႅဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း သင်တေသၢင်ႈတူဝ်တွၼ်း။ ၶႃႈႁဝ်းၸလေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းမႃးၽၢၵ်ႇ ပၼ်ပီႈလွၼ်ႉၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ၽႃႇ ယႃႇႁႂ်ႈပဵၼ်ၼီႈၸဝ်ႈမုၼ် ထုၵ်ႇလၢတ်ႈၸင်ႇလၢတ်ႈ ပိူၼ်ႈမၢတ်ႈပဵၼ်ၵူၼ်းလီ ထုၵ်ႇထၢတ်ႈၸႂ် မႂ်းႁႅင်းတူဝ် ထုၵ်ႇႁူပ်ႉၵေႃႈတေႁၼ် ထုၵ်ႇပၼ်ၵေႃႈတေလႆႈ ထုၵ်ႇၵိၼ်လႄႈထုၵ်ႇယေႃႈ ဝၢႆးၼႆႉတေပေႃးမႃး ထုၵ်ႇမၢၵ်ႈဢမ်ႇယၢၵ်ႈၸႂ် ၽႂ်ၽႂ်ၵေႃႈမႃးမႅင်ႇ ထုၵ်ႇမီးဢမ်ႇပေႃးၶိုၵ်ႉ မိုၵ်းတႅမ်ႇၸေႈပဵၼ်ငိုၼ်း ထုၵ်ႇလႆႈၵိၼ်မႃးၵူၺ်း ထုၵ်ႇလႆႈတူၺ်းႁူပ်ႉသႂ်ႇ ထုၵ်ႇတေလႆႈၵိၼ် ပၢႆတိၼ်ဢမ်ႇၼုၵ်ႉၵူမ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သြႃႇသမႃး ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ၵဵဝ်ႇၸၢၵ်ႇၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးၸိူဝ်းၸႃႉ မီးမၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ဢဝ်သႅင်ၾႆး တၢင်းမဵတ်ႉတႃႇတြႃး ၵဵဝ်ႇၸႃႇၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ၼဵၵ်းတိတ်းတၢမ်း ၸွမ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပၼ်တၢင်းႁၵ်ႉတီႈၸႂ် ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉယႃႇၼမ်လႆ ၶႂ်ႈယူႇၸမ်ႁိမ်းပီ တၢင်းႁၵ်ႉဢွၼ်ႇသွင်ႁႃ လုမ်းလႃးသေ ၸႂ်ႁူမ်ႁွမ်း ယုမ်ႇၸႂ်ၵၼ် တေဢမ်ႇပၼ်ယုပ်ႈယွမ်း ၸွမ်းႁၵ်ႉမၼ်ႈၸႂ် မိူဝ်းႁွတ်ႈတီႈလႂ် ပၢႆႈၵႂႃႇသဵၼ်ႈတၢင်းလဵဝ် ဢၼ်တေယဵၼ်ၵပ်းတီႈၸႂ်မီးသင် လိူဝ်သေတၢင်းႁၵ်ႉၼႆႉဢမ်ႇႁၼ်သင် ယႃႇပေပၢႆႈမိူဝ်းတီႈၵႆၼႃႈ သင်မီးၸၢႆးၼႄၼၢင်း တေဢမ်ႇၵူဝ်သင် ဢမ်ႇယၢၼ်တွၼ်ႈလႆႈယၢၼ်ၽၢတ်ႇလႄႈ ယူႇၸမ်ၵၼ် ၸင်ႇမူၼ်ႈယူႇတီႈၼႂ်းၸႂ်။ တႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉ ယႃႈၼမ်ႉလႆ ၶႂ်ႈယူႇၸမ်ႁိမ်းပီႈ တၢင်းႁၵ်ႉဢွၼ်ႇသွင်ႁႃ လုမ်းလႃးသေ ၸႂ်ႁူမ်ႁွမ်း ယုမ်ႇၸႂ်ၵၼ် တေဢမ်ႇပၼ်ယုပ်ႈယွမ်း ၸွမ်းႁၵ်ႉမၼ်ႈၸႂ် မိူဝ်းႁွတ်ႈတီႈလႂ် ပၢႆႈၵႂႃႇသဵၼ်ႈတၢင်းလဵဝ်။ ဢၼ်တေယဵၼ်ၵပ်းတီႈၸႂ်မီးသင် လိူဝ်သေတၢင်းႁၵ်ႉၼႆႉ ဢမ်ႇႁၼ်သင် ယႃႇပေပၢႆႈမိူဝ်းတီႈၵႆၼႃႈ သင်မီးၸၢႆးၼႆ ၼၢင်းတေဢမ်ႇၵူဝ်သင် ဢမ်ႇယၢမ်ႈတွၼ်းလႆႈယၢၼ်ၽၢတ်ႇလႄႈ ယူႇၸမ်ၵၼ် ၸင်ႇမူၼ်ႈယူႇတီႈၼႂ်းၸႂ်။ ယူႇဢိင်ၵႄႈဢူၵ်းပီႈ ပီႈသေယဝ်ႉ လႆႈငိၼ်းၵႂၢမ်းသဵင်ၸၢႆးၼႆႉ ၸင်ႇယဵၼ်ၸႂ် ၸႂ်လႆႈႁၵ်ႉၼႆႁိုဝ် ၽၢတ်ႇလႆႈ ယူႇၸမ်ၵၼ် ၸင်ႇမူၼ်ႈယူႇတီႈၼႂ်းၸႂ်။ ဢမ်ႇယၢမ်ႈတွၼ်းလႆႈယၢၼ်ၽၢတ်ႇလႄႈ ယူႇၸမ်ၵၼ် ၸင်ႇမူၼ်ႈယူႇတီႈၼႂ်းၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်ထိုင်ပၢင် ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး တႃႇဝုၼ်ႇပုၼ်ႈၽွၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး တၢင်းၶုၵ်းၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်း ၼင်ႇႁိုဝ် ပီႈၼွင်ႉတႆး လုၵ်ႈလၢၼ်ပီႈၼွင်ႉတႆး ၵူႈဢယွႆႈ ၼင်ႇႁိုဝ်တေလႆႈလႅၵ်ႈလၢႆႈ ယုၵ်ႉယွင်ႈ တၢင်းသၽႃႇဝပဵၼ်ယူႇ ၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈသေလႄႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၶႃႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၽိတ်ႈမွၵ်ႇလၢတ်ႈပၼ်လုၵ်ႈလၢၼ် ပႆႇလႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼႆၵေႃႈ မၢၵ်ႇႁူဝ်ၸႂ် ၶႅၼ်းတေႃႈ တဵမ်လူၺ်ႈမဵတ်ႉတႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၽႆး ထွင်ႇပိုင်ႈပၼ် လုၵ်ႈလၢၼ်ပီႈၼွင်ႉတႆးၼေႃႈ။ ႁဝ်းၶတ်းၸႂ်ၵျိူဝ်းၸႃး ၽုၺ်ႇၽၵ်းတူၸုၵ်ႈလၢပ်ႈ ၽုၺ်ႇၽၵ်းတူတၢင်းယူႇလီမၢၵ်ႈမီး တၢင်းၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ်တူဝ်ႈတွၼ်း ႁႂ်ႈပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ထွင်ႇပိုင်ႈပၼ် ၵၢမ်ႇၸတႃႇ ဝႃႇသၼႃႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ႁႂ်ႈပီႈၼွင်ႉတႆး ႁူႉၸၵ်းလွၵ်းလၢႆးလွၵ်းလဵၼ်း တၢင်းပဵၼ်ယူႇ ၼႂ်းမိူင်းၶူင်းၵၢင် ၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရ ႁႂ်ႈလီႁႂ်ႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ တေဢမ်ႇလႆႈၽိတ်းပိူင်ႈ ႁိူင်းၵိူင်း မၢႆမီႈဝၢၼ်ႈမိူင်း တေဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵျိူဝ်းၸႃးယဝ်ႉၵေႃႈ မၵ်းမၼ်ႈမိူၼ်ၵိုမ်း မီးႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ ပႃႇၼႃႇတိပႃႇတႃႇ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈမီးၸႂ်မိူၵ်ႈၸႂ်လိူင်ႇ ၶႂ်ႈႁႅမ်ၶႂ်ႈငႅၼ်း ၶႂ်ႈထုပ်ႉၶႂ်ႈပေႃႉၶႂ်ႈငႅၼ်း တေႃႇၽႂ် ဢမ်ႇဝႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ ဢတိၼ်ႇၼႃႇတႃႇၼႃႇ ဢၼ်ၼၼ်ႉၶူဝ်းလဵင်းပိူၼ်ႈၼေႃႈ ဢၼ်ၼႆႉၶူဝ်းလဵင်းႁဝ်းၼေႃႈ ဢမ်ႇမီးၸႂ်တႃႇတီႈတေၶႂ်ႈဢဝ်ၶူဝ်းလဵင်းပိူၼ်ႈ မႃးပဵၼ်ၶွင်ၶူဝ်းလဵင်းႁဝ်း မၼ်းပဵၼ်ၼင်ႇၼႆၶႃႈၼေႃႈ။ ၵႃႇမေႇသု ၼင်ႇႁိုဝ်တေဢမ်ႇႁႂ်ႈလႆႈၽိတ်းပိူင်ႈႁိူင်းၵိူင်း ၼႂ်းၵူတ်ႉၽူဝ်ၵူတ်ႉမေးၵၼ်ဝႃႈ ယႃႉတဝ်ႇၵဝ်း တေႃႇၼႃႈႁိူၼ်းတႃယေးတေႃႇၵၼ်ဝႃႈ ၸႃႉၸိူဝ်းၼႆႉ မုသႃႇဝႃႇတ ဝႃႇၸႃႇ ၼမ်ႉၵႂၢမ်းသူပ်း မေႃဢႃႇၼႃႇ မေႃယုမ်ႉ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆးၼၼ်ႉ ၽူဝ်လၢတ်ႈတေႃႇမေး မေးလၢတ်ႈတေႃႇၽူဝ်ၼေႃႈ၊ ပေႃႈမႄႈလုၵ်ႈ လၢတ်ႈတေႃႇလုၵ်ႈတေႃႇလၢင်းၼေႃႈ၊ လုၵ်ႈလၢင်းလၢတ်ႈတေႃႇပေႃႈတေႃႇမႄႈၼေႃႈ၊ သြႃႇသမႃး လၢတ်ႈတေႃႇတပႄးတပၢၼ်းၼေႃႈ သင်ႇၶႃႇရႁၢၼ်း လၢတ်ႈတေႃႇတၵႃႇ ႁေႃးပၼ်တၵႃႇ ပဵၼ်ၵႂၢမ်းလီၵႂၢမ်းၵျႃႉ ပိယဝႃႇၸႃႇ ၼမ်ႉၵႂၢမ်းလီ ၵႂၢမ်းထွတ်ႈၵႂၢမ်းမျၢတ်ႈ ပဵၼ်ၵႂၢမ်းဢေႃႈၵႂၢမ်းၶႃႈတေႃႇၵၼ်ၼႃႇ မုသႃႇဝႃႇတ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ သုရႃႇမေႇရယ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈယူႇယၢၼ်ၵႆ သုရႃႇပီႇယႃႇ ၼမ်ႉမဝ်းသလိၵ်ႈ မေႃယႃ ယႃႈၽိူၵ်ႇယႃႈလမ်ၵၼ် ၸႃႉၸိူဝ်းၼႆႉၶႃႈ။ ပီႈၼွင်ႉႁဝ်းၶႃႈ တူၺ်းဢဝ်လႄႈ ၸိူဝ်းၸႃႉလႆႈႁိူင်းၵိူင်း မၢႆမီႈဝၢၼ်ႈမိူင်း ၸိူဝ်းၸႃႉလႆႈႁိူင်းၵိူင်း ၼႂ်းၶေႃပိၼ်ႇၸသီႇလႁႃႈပႃး ပႃးၵၼ်ၶဝ်ႈၵႂႃႇယူႇၼႂ်းထွင်ႇၼႂ်းၶွၵ်ႈ မၼ်းၵေႃႈဢမ်ႇပူၼ်ႉလႆႈၼႂ်းသိၼ်ႁႃႈၶေႃႈၼႆႉ ပီႈၼွင်ႉႁဝ်းၶႃႈ ႁႅမ်ၵၼ် ငႅၼ်းၵၼ် ထုပ်ႉၵၼ် ပေႃႉၵၼ် ပေႉၵိၼ်ၵၼ် ပိူၼ်ႈၵေႃႈလၢၵ်ႇၶဝ်ႈၵႂႃႇယူႇၼႂ်းၶွၵ်ႈ တိၼ်ႇၼႃႇတႃႇၼႃႇ မၢပ်ႇမႂ်ဢဝ်ၶူဝ်းလဵင်းၵၼ်ၼႄႇ ငိတ်ႈဢဝ်ဢုၵ်ႉၸႃႇပိၵ်ႉၸေးၵၼ်ၼႄႇ ငိုၼ်းၶမ်းၵၼ်ၼႄႇ ၸႃႉၸိူဝ်းၼႆႉ မၼ်းၵေႃႈသိၼ်ၶေႃႈသွင်ၼၼ်ႉၼႃႇ ၵႃႇမေႇသုၶႃႈ ၵဝ်လၵ်ႉၵၼ်ႉမေးမႂ်း မႂ်းလၵ်ႉၵၼ်ႉမေးၵဝ် ၵဝ်လၵ်ႉလဵၼ်ႈၽူဝ်မႂ်း မႂ်းလၵ်ႉလဵၼ်ႈမေးၵဝ် ႁဵတ်းၵႂႃႇႁဵတ်းမႃးၵေႃႈ ယူႇၼႂ်းထွင်ႇၼႂ်းၶွၵ်ႈ ၵွပ်ႈပိူဝ်ႈၵႅတ်ႇလႅၼ်တၼ်ႇႁႃႇၵိလေႇသႃႇတူဝ်ၵဝ်ႇဢမ်ႇလႆႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ မုသႃႇဝႃႇတ ပႅတ်ႉပႅတ်ႉလႅၼ်လႅၼ် မၢပ်ႇမၢပ်ႇမႂ်းမႂ်း ၸႂ်ဢမ်ႇၸႅတ်ႈၸၢင်ႇ တၢင်းလႅင်းပၢင်ႇ မီးၼႂ်းမၢၵ်ႇႁူဝ်ၸႂ် ႁဵတ်းၵႂႃႇႁဵတ်းမႃး ၸႂ်ႉဝႃႇၸႃႇ ပႅတ်ႉၵိၼ်လႅၼ်ၵိၼ် မၢပ်ႇၵိၼ်မႂ်းၵိၼ် ပႅတ်ႉလႅၼ်ႁႂ်ႈပိူၼ်ႈတူၵ်းတၢင်းလူႉတၢင်းသုမ်းၼႆႉ ၸႃႉၸိူဝ်းၼႆႉ ၼႆႉ ၼႂ်းၶေႃႈမုသႃႇဝႃႇတ ၵဵဝ်ႇလူၺ်ႈလွင်ႈၼမ်ႉၵႂၢမ်း မွင်ၵေႃႉဢမ်ႇပွင်ႇၸႂ်ၼႆလႄႈ လႆႈၽိတ်းပိူင်ႁိူင်းၵိူင်း ဝၸီႇၵမ်ႇဢပျတ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇပွင်ႇၸႂ်ဝႃႈ ဢၼ်လႂ်လီ ဢၼ်လႂ်မျၢတ်ႈ၊ ၵႂၢမ်းဢၼ်ၼႆႉ တၢၼ်ႇလီလၢတ်ႈ ၵႂၢမ်းဢၼ်ၼႆႉ ဢမ်ႇတၢၼ်ႇလီလၢတ်ႈ၊ ၵႂၢမ်းဢၼ်ၼႆႉ တၢၼ်ႇလီႁေႃး ၵႂၢမ်းဢၼ်ၼၼ်ႉ ဢမ်ႇတၢၼ်ႇလီႁေႃး။ ၸွင်ႇႁၼ်ၶႃႈ ၵမ်းလိုၼ်းသုတ်းမႃး ပိူၼ်ႈၵေႃႈလၢၵ်ႇၶဝ်ႈၵႂႃႇယူႇၼႂ်းထွင်ႇၼႂ်းၶွၵ်ႈ ၵွပ်ႈပိူဝ်ႈမုသႃႇဝႃႇတ သုရႃႇမေႇရယ ၵိၼ်သုရႃႇပီႇယႃႇ ၼမ်ႉမဝ်းမႃးယဝ်ႉ ႁၢမ်ႈထိင်း တၢင်းပဵၼ်ယူႇတူဝ်ၸဝ်ႈၵဝ်ႇ သတိၶွင်တူဝ်ၸဝ်ႈၵဝ်ႇ ဢမ်ႇမီးႁၢင်ႈႁႄႈမဵဝ်းယဝ်ႉ။ လႆႈႁဵတ်းပိူၵ်ႇ ႁဵတ်းမိူၵ်ႈႁဵတ်းလိူင်ႈၵႂႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈသုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃယႃ။ မိူဝ်ႈသုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃယႃ ဢမ်ႇပႆႇလႆႈၶဝ်ႈသူပ်း ဢမ်ႇပႆႇလႆႈယူႇၼႂ်းၵႃႇယႁၢင်ႈၽၢင်ပၢၼ်ၵူၼ်း ၵေႃႈပဵၼ်ၵူၼ်းလီဢေႃႈ မွင်ၵေႃႉၼေႃႈ။ ၵူၺ်းၼႃႇဝႃႈ ပေႃးလႆႈၽိတ်းပိူင်ႁိူင်းၵိူင်းၵႂႃႇ မႂ်းဢမ်ႇၵိၼ် မႂ်းဢမ်ႇလူဝ်ႇမႃးပဵၼ်တႆးၵေႃႉၵဝ် မႂ်းဢမ်ႇမႃးၵိၼ်ၸွမ်းၵဝ် ၵဝ်တေဢမ်ႇၽႄပၼ်ၼႃႈၵၢၼ်မႂ်း။ ဢမ်ႇပဵၼ်တႆးၵေႃႉၵေႃႈလႆႈၶႃႈၼေႃႈ။ ႁဝ်းဢမ်ႇၵိၼ်ႁႄႈမဵဝ်းၶႃႈ ပေႃးႁဝ်းႁၵ်ႉႁၢင်ႈၽၢင်တၢင်းပဵၼ်ယူႇတၢင်းပဵၼ်ၵူၼ်းႁဝ်း ၵူဝ်ၵႃႇယႁၢင်ႈၽၢင်ပၢၼ်ၵူၼ်းႁဝ်း လႆႈပဵၼ်ယေႃးၵႃႇၸပ်းယေႃးၵႃႇၼႃႇတၢင်းၶၢၼ်ၸႂ်ၼႃႇ။ မႅင်ႇၵၢၼ်ႁဝ်းတီႈၼႆႈ ၵၢၼ်တၢင်ႇတီႈၵေႃႈမီးထႅင်ႈ။ ပေႃးႁဝ်းဝူၼ်ႉလႆႈ ပေႃးပိင်ႇၺႃႇလုၵ်ႈဢွၼ်ႇပီႈၼွင်ႉတႆး ပေႃးလၵ်းလႅမ်ပဵၼ်ၼင်ႇၼႆၵေႃႈ မိူၼ်ပေႃႈလဵင်ႉသလပီးၼႃႇ မိူဝ်ႈလဵဝ်ၼႆႉ တူၺ်းဢဝ်ၶႃႈ။ မိူဝ်ႈပူၼ်ႉမႃး ၵတ်းၵႃႇလ တီႈလႆႈႁူပ်ႉထူပ်းၺႃး လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး လႆႈမီးသႅင်ၾႆးထွင် ပိူင်ပၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ လေႃႇမူၼ်ႈတူၼ်ႈၸႂ်ပၼ် ဢလူဝ်ႇလူဝ်ႇလူဝ်ႇ ႁဝ်းၼႆႉ ၼိမ်သဝ်း ပေႃးၸေးလေး ဢမ်ႇၽိတ်းပိူင်ႈႁိူင်းၵိူင်းႁင်ဝႃႈ မိူဝ်ႈလဵဝ်ၼႆႉ မိူဝ်ႈပူၼ်ႉမႃး တႆးၵေႃႉတႆးသေႇ သေႃႇသူၼ်းဢဝ်ႁဝ်းၵႂႃႇ ၶဝ်ႈပၢင်တေႃႇပၢင်လွင်း ၵိၼ်သုရႃႇပီႇယႃႇၼမ်ႉမဝ်း ၼႃႈႁိူၼ်းႁဝ်းၼႆႉ ပေႃးတေတႅၵ်ႇတေယၢႆႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ မီးၶေႃႈသိၼ်လႄႈ ၶေႃႈဢေႃးဝႃႇတၼၼ်ႉၵေႃႈ ႁႂ်ႈပီႈၼွင်ႉႁဝ်းၶႃႈ လိူၵ်ႈဢဝ်။ ၶေႃႈသိၼ်ၵေႃႈ သိၼ်ၼႆႉ ပိူၼ်ႈႁွင်ႉဝႃႈပဵၼ်ၶေႃႈသင်ႇၶႃႈ၊ ဢေႃးဝႃႇတၼႆႉ ပိူၼ်ႈႁွင်ႉဝႃႈပဵၼ်ၶေႃႈသွၼ်။ ၵူၼ်းႁဝ်းၼႆႉ ပေႃးလဵပ်ႈႁဵၼ်းႁူႉယူႇတႃႇသေႇ မၼ်းဢမ်ႇၵဵဝ်ႇလူၺ်ႈဢႃႇယွႆႇ ဢႃႇယုဝႃႇသၶႃႈ။ ၵူၼ်းတီႈပိူၼ်ႈဢဵၼ်းဢၢၼ်း မီးပၵ်းပိူင်ယိူင်းမၢႆ ပိူၼ်ႈလၵ်းလႅမ်ၼႆႉ ပိူၼ်ႈႁဵၼ်းႁူႉယူႇတႃႇသေႇ။ ၵဝ်ၸူပ်းတၢၼ်းမူႇလ ပထမ တုတိယ တတိယ ၵေႃႈတေပေႃး ပိူၼ်ႈမီးလွင်ႈဝႃႈပေႃး ပီႈၼွင်ႉႁဝ်းၶႃႈ တၢင်းႁဵၼ်းႁူႉ ပၢႆးႁူႉပၢႆးမေႃ ပိူၼ်ႈလူဝ်ႇလဵပ်ႈႁဵၼ်းႁူႉ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ၵမ်ႇၽႃႇ မၼ်းမူၼ်း မၼ်းပဵၼ်တူင်ႇမူၼ်း မၼ်းပၼ်ႇၵႂႃႇၵူႈမိူဝ်ႈၵူႈဝၼ်း။ မိူၼ်ၼင်ႇမိူဝ်ႈလဵဝ်ၼႆႉ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် တူၺ်းဢဝ်ၶႃႈ ၸိူဝ်းၸႃႉ လႆႈပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးတႃႇသေႇ ပိူၼ်ႈယူႇၸွမ်းလႆႈ။ ၵူၺ်းၼႃႇ ၸိူဝ်းၸႃႉဢမ်ႇမေႃလိူၵ်ႈယွႆႈတူၺ်းဢဝ် ထိုင်ၽွင်းယၢမ်း ဝၢၼ်ႈမိူင်းတူၵ်းတၢင်းယဵပ်ႇယၢပ်ႇၵိၼ်း ၶဝ်ႈသၢၼ်ၵႃႈမႃးၼႄႇ ၼႂ်းမိူင်းၶူင်းၵၢင်ၼႆႉ ဢီႈသင်ၵူႈမဵဝ်းမဵဝ်း မၼ်းၺၢပ်ႈၶဝ်ႈမႃးၵူႈၽၢႆႇယဝ်ႉ ယူႇဢမ်ႇလႆႈယဝ်ႉဢႃႈ ပီႈၼွင်ႉႁဝ်းၶႃႈၼေႃႈ။ ၵဝ်တေပၢႆႈပႅတ်ႈမႂ်း မႂ်းတေပၢႆႈပႅတ်ႈၵဝ် ၵဝ်တေႁႅမ်မႂ်း မႂ်းတေႁႅမ်ၵဝ် ၽူဝ်တေပၢႆႈပႅတ်ႈမေး မေးတေပၢႆႈပႅတ်ႈၽူဝ် ပွႆႇႁႂ်ႈလုၵ်ႈလၢင်းပႅတ်ႈဝၢၵ်ႇပႅတ်ႈဝိူဝ် မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈၶုၵ်းၶူၼ်ႉဝူၼ်ႉလႆႈ ဢလူဝ်း ၽၢႆႇသၢႆႉၼႆႉ ၵဝ်တၢၼ်ႇလီသုတ်းပၢႆႈၼႆႉ ၽၢႆႇၼိူဝ်ၼႆႉ ၵဝ်တၢၼ်ႇလီယွမ်းလူင်းလူးၼႆ ပိူၼ်ႈၵေႃႈတေယူႇၸွမ်းလႆႈ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ်ဢေႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၼမ်ႉၵႂၢမ်းၵူႈၶေႃႈၶေႃႈ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽိုၼ်ၽႄႈပျႃးၼႄ ၽတ်းႁေႃးၼႄပၼ်ၵေႃႈ ၸေႇတၼႃႇၼင်ႇႁိုဝ် ပီႈၼွင်ႉတႆး တေမီးဢဵၼ်ႁႅင်းတၢင်းတူဝ်ၸႂ်လႄႈ ပၢႆးဝူၼ်ႉ တၢၵ်ႈတုၵ်းၶူၼ်ႉဝူၼ်ႉလႆႈ ဢမ်ႇပွႆႇပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႉ ဢမ်ႇပၢႆႈပႅတ်ႈၵႂႃႇတၢင်းၼႃႈ ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ် ပေႃႈမႄႈမိူင်းတႆး တေဢမ်ႇၽၢၼ်လုၵ်ႈလၢၼ်တႆး လုၵ်ႈလၢၼ်ပီႈၼွင်ႉတႆး တေဢမ်ႇၽၢၼ်ပေႃႈမႄႈမိူင်းတႆး သႅင်ၾႆးလွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ ပဵၼ်ၽွၼ်းလီၼႂ်းၸၢတ်ႈပၢၼ်ၵူၼ်း။ ၸိူဝ်ႉၶိူဝ်းလႂ် ၽႃႇသႃႇလႂ် ဢမ်ႇမီးသႃႇသၼႃႇ ယူႇၼႂ်းမၢၵ်ႇႁူဝ်ၸႂ် တူၺ်းဢဝ်ၶႃႈ။ ၸႂ်လမ်ႁင်းၵၼ်မႃး ၶႂ်ႈလႆႈယွမ်းလႆႈ ၵေႃႈဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ဝူတ်ႇပၼ်ၵၼ် ႁႅမ်ပၼ်ၵၼ် တေလူႉတေသုမ်းတေတၢႆၵႃႈႁိုဝ်ၵေႃႈ ဢမ်ႇဢဝ်မႃးသႂ်ႇၼႂ်းမၢၵ်ႇႁူဝ်ၸႂ် ၵွပ်ႈပိူဝ်ႈသႃႇသၼႃႇ ဢမ်ႇမီးတၢင်းမဵတ်ႉတႃႇ ဢီးလူတေႃႇၵၼ် ပဵၼ်ၼင်ႇၼႆၶႃႈ။ ၵဝ်ၶႂ်ႈလႆႈလူႉမေႃႈ ၼၼ်ႉၼႃႇ တူၺ်းဢဝ်ၶႃႈ။ မီးမႃးၸဵမ်မိူဝ်ႈၵၢပ်ႈပၢၼ်ပုတ်ႉထသႃႇသၼႃႇ ဢမ်ႇပႆႇလႆႈၵေႃႇတင်ႈပုၵ်းတင်ႈၶိုၼ်ႈမႃး မိူဝ်ႈပုတ်ႉထၵေႃးတမၽြႃး ဢမ်ႇပႆႇလႆႈဢွၵ်ႇၶုၵ်းၶူၼ်ႉဝူၼ်ႉ လွင်ႈပုတ်ႉထသႃႇသၼႃႇၶႃႈ။ ၵၢပ်ႈပၢၼ်ၼၼ်ႉၵေႃႈ ၶဝ်ၶႂ်ႈလႆႈမိူင်းၼႆႉ ၶႂ်ႈလႆႈငိုၼ်းဢၼ်ၼႆႉ ဢူဝ်ႈ ၶႂ်ႈလႆႈလုၵ်ႈၸဝ်ႈၶုၼ်ႁေႃၶမ်းပႃးၼၼ်ႉ ၶႂ်ႈလႆႈလုၵ်ႈယိင်းပိူၼ်ႈ ၶႂ်ႈလႆႈလုၵ်ႈၸၢႆးပိူၼ်ႈ ၵႂႃႇယွၼ်းယွမ်းလႆႈ ဢလူဝ်း ပိူၼ်ႈဢဝ်တပ်ႉသိုၵ်း ၵႂႃႇတိုၵ်းၵႂႃႇယိုဝ်းၵၼ်ဢေႃႈ ဢဝ်ၵၼ်ႁႂ်ႈလႆႈ ပဵၼ်ၼင်ႇၼႆၶႃႈ။ တေဢဝ်ႁႂ်ႈၽၢႆႇၼိုင်ႈမွႆးႁႂ်ႈလႆႈ တႃႇတီႈတေၶျေႃႉယွမ်း ၵွပ်ႈဢီႈသင်လႃႇ ၵိလေႇသႃႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵိလေႇသႃႇမၼ်းလုၵ်ႉလႂ်မႃး ၵေႃႈတၼ်ႇႁႃႇတၢင်းၶႂ်ႈလႆႈၶွင်ပိူၼ်ႈၼၼ်ႉၼေႃႈ မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ တူၺ်းဢဝ်တၢင်ႇဝၢၼ်ႈတၢင်ႇမိူင်း မိူဝ်ႈလဵဝ်ၼႆႉ ၶႂ်ႈလႆႈၶွင်ၵၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးမွင်တီႈမွင်တၢင်း ၵေႃႈမိူဝ်ႈပူၼ်ႉမႃး ၵႂႃႇႁပ်ႉဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်းပိူၼ်ႈမႃး မႃးႁႅမ်ၵၼ် မိူဝ်ႈလဵဝ်ပိူၼ်ႈဢမ်ႇႁဵတ်းဢေႃႈ ၵူၼ်းလူင်ပီႈၼွင်ႉတႆး ၵူၼ်းလူင်ပိူၼ်ႈဢုပ်ႇၵၼ် ပီႈၼွင်ႉတႆးႁဝ်း မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်းၶႃႈ။ ၸိူဝ်ႉၸၢတ်ႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်း တီႈ 12 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်သီႇလွင်ႈ 9 ၶမ်ႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ လိူၼ်သီႇ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ပၢင်ပွႆး တႃႇတီႈတေလီတေမျၢတ်ႈ တေလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ။ ပၢင်ပွႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းဢင်းၵႃး ၵူၺ်းၼႃႇ ပေႃးဝၼ်းပႅတ်ႇၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းၵူၼ်းဝၼ်းဢင်းၵႃး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်သီႇလူး ၸွင်ႇလႆႈ လီၵူဝ်းၵႆႇတႆႈၼႃႈ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ တေဢမ်ႇဝဝ်းတေဢမ်ႇမွင် တူၵ်းထွင်ယူႇၼႂ်း ဢယွႆႇၵႃႈႁိုဝ်သေတႃႉၼႆၵေႃႈ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ပုၵ်ႈၸေႃႇၵူဝ်းၵႆႇ ၽႂ်ၸပ်းတဵၼ်းတႆႈ လႆႈလီၶႃႈ။ ဢဝ်ၸူၵ်ႈဢဝ်လၢပ်ႈ ဝၼ်းလႂ်လႃႇ ပေႃးၸေးလေး တႃႇတီႈတေတႆႈ ဢဝ်ၸူၵ်ႈဢဝ်လၢပ်ႈ သူးတွင်းတိူင်ႇ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇႁဝ်း တေႁူပ်ႉထူပ်းထုၵ်ႇသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵၢမ်ႇၸႃႇတႃႇဝႃႇသၼႃႇ ၼင်ႇႁိုဝ်ၽၵ်းတူ ၸူၵ်ႈလၢပ်ႈ ၽၵ်းတူ မၢၵ်ႈမီးလီပဵၼ်ၵတ်းယဵၼ် ယူႇလီမၢၵ်ႈမီးၵႂႃႇၼႃႈ တေပိုတ်ႇၽုၺ်ႇပၼ်ႁဝ်းၶႃႈ ၼႂ်းပၢၼ်ၵူၼ်း ႁဝ်းၵူဝ်းၵႆႇ ၽႂ်ၸပ်းတဵၼ်းတႆႈ ၸၼေႇ ဝၼ်းသဝ် တီႈ 14 တၼင်းၼူၺ်ႇ ဝၼ်းတိတ်ႉ တီႈ 15 တၼင်းလႃႇ ဝၼ်းၸၼ် တီႈ 16 လိူၼ်သီႇလွင်ႈ 11 ၶမ်ႈ 12 ၶမ်ႈ 13 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 15 လိူၼ်သီႇလွင်ႈ 12 ၶမ်ႈ တၼင်းလႃႇ ဝၼ်းၸၼ် တီႈ 16 လိူၼ်သီႇလွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းဢေႃႈ။ ယဝ်ႉပၢႆပေႃး ၸိူဝ်ႉၸၢတ်ႈတေတႆႈ လွႆးၶဵဝ် ဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၵေႃႈ ၵႂႃႇတႆႈပႅတ်ႈၵၼ် ၼႂ်းဝၼ်းလိူၼ်သီႇလပ်း လိူၼ်သီႇ ပဵၼ်လိူၼ်ၵူပ်ႉ ပေႃးလပ်း တေလႆႈလပ်းၵိၵ်ႉဢေႃႈ တေလႆႈလပ်းႁူပ်ႉထူပ်းၺႃး ဝၼ်းပုတ်ႉထႁူး ဝၼ်းပုတ်ႉ တီႈ 18 တေလႆႈပိူၼ်ႈလိူၼ်သီႇလွင်ႈ 15 ၶမ်ႈ ဝၼ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ တႃႇတီႈတေတႆႈဢဝ်ၶိုၼ်း လိူၼ်ႁႃႈမႂ်ႇၶႃႈလူး ၵႂႃႇတႆႈဢဝ်ၶိုၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 လိူၼ်ႁႃႈမႂ်ႇၶိုၼ်ႈ 2 ၶမ်ႈ ဝၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈလီၶႃႈ ပီႈၼွင်ႉႁဝ်းၶႃႈ။ ၵၢၼ်တီႈႁဝ်းလႆႈၵူဝ်းၵႆႇတႆႈယူႇတႃႇသေႇ လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လၢတ်ႈ ဢမ်ႇၵၢတ်ႇဢမ်ႇၵျႃႇငဝ်း လိူၼ်ၵၢင်လိူၼ်ပၢႆလိူၼ်ၶႃႈ ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တီႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ ၵူဝ်းၵႆႇၽႂ်ၸပ်းတဵၼ်းတႆႈ ႁူပ်ႉထူပ်းၺႃးဝၼ်းလီ ဝၼ်းမျၢတ်ႈဝၼ်းထုၼ်း ပိူၼ်ႈယုပ်ႈယွမ်းႁဝ်းတူဝ်ႈတွၼ်းၶႃႈ ပိူၼ်ႈဢိုပ်းႁဝ်းမီးၵိၼ်ၶႃႈ။ ၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရသေတႃႉၼႆၵေႃႈ ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉမီးတီႈၵူဝ်ယမ်ၼပ်ႉယမ် မီးသြႃႇသမႃး ပႃးၼိူဝ်ၵေႃႈၸၵ်းၸၼ် ပႃးတႂ်ႈၵေႃႈ ဢီးပၼ်ၵူၼ်း ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ပိူၼ်ႈၸွႆႈၵၼ် ၵမ်ႉထွၵ်ႈတေႃႇၵၼ် မဵတ်ႉတႃႇတေႃႇၵၼ် ၸဵမ်ဢၼ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၵွပ်ႈပိူဝ်ႈႁဝ်းၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီသေလႄႈ လႆႈၵျၢင်ႉလီၵမ်လီ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ တူၵ်းယူႇၼႂ်းပႃႇထိူၼ်ႇၼေႃႈ။ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၼႆႉ မူၼ်းမူၺ်ႉလွင်ႈပၢႆးပိင်ႇၺႃႇ ဢမ်ႇလီတေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုၵ်း လွင်ႈၵျွၵ်းလွင်ႈၵႃႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ တေၸႃႉၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ လွင်ႈၼႆႉလီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီဢေႃႈ။ ၵွပ်ႈပိူဝ်ႈတၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႇသွင်ၼင်ႇပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီၵွင်ႈမွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇ 19 ၸိုဝ်ႈဝႃႈ ထလိထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝုၼ်ႇပုၼ်ႈၽွၼ်း ပွႆႇၵူႈပွႆႇႁိမ် ၸွမ်းတွင်ႈထၢမ် ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇလွင်ႈၼႆႉ သူးတွင်းထိုင်တေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉၼႃႇဢေႃႈ။ လွင်ႈၽုၵ်ႇသွမ်ႈမိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ်ႈ လႆႈလီထူၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလႆႈလီၶႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉႁဝ်းၶႃႈ ယူႇထၢင်ႇသဝ်း ယူႇဝဵင်းၵဵင်းမႆႇ တႃႇဝုၼ်ႇပုၼ်ႈၽွၼ်း တေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၶွင်သုင်းသွင်ႇ လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ ၵူႈသမ်ႇၵူႈလွင်ႈ တီႈသၢႆၶၢဝ် ပေႃႈၸေးလေးပၢၼ်ၵဝ်ႇ မႁႃႇမဵတ်ႉတႃႇယႂ်ႇလူင်။ ပေႃးပဵၼ်တီႈၵၢၼ်တီႈၵျွင်းၼႆ ပုၵ်ႉၸေႃႇလႆႈ တီႈလဵဝ်ၵူၺ်းၶႃႈ ယူႇၵႄႈၵၢင်ဝဵင်းၵဵင်းမႆႇ ၸိုဝ်ႈဝႃႈ ၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉဢေႃႈ။ ယဝ်ႉ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇလႆႈတီႈ ဢၼ်ၼႆႉၶႃႈ သႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈဢေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉၸွမ်တွင်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈဢေႃႈ တီႈၵဝ်ႇ တီႈသႅင်ႇၵႃႇၽီႇ တီႈၵျွင်းၸွမ်တွင်း ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇၵၼ်တီႈမႂ်ႇ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇဢေႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼၼ်ႉဢေႃႈ။ လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၶဝ်ႈၵႂႃႇတၢင်းဝၢၼ်ႈၶႂၢင်ပဝ်ႇၼိူဝ်ယဝ်ႉၵေႃႈ လၼ်ႇတလၢင်းသုမ်ႉၽၵ်းတူဝၢၼ်ႈ ၼင်ႇပၢတ်ႇ 1 ယဝ်ႉ ၵႂႃႇတီႈၼင်ႇပၢတ်ႇ 2 တေယူႇၽၢႆႇၶႂႃမိုဝ်းၼၼ်ႉၵမ်းလဵဝ် ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် သႅင်ႇလၢၼ်ႉသီႇတႃႇၽွၼ်းဢေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႉၸေႃႇလႆႈတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၼေႃႈ။ မိူဝ်ႈၼႆႉပဵၼ်ၵျႃႇသပတေးဝၼ်းၽတ်း ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းၵျႃႇသပတေးဝၼ်းၽတ်းၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၵူၼ်းၵျႃႇသပတေးဝၼ်းၽတ်း ၺႃးၵျႃႇသပတေးဝၼ်းၽတ်း ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီလမ်သီၵမ်ႇထဝ်ႈသီသွမ်ႇထဝ်ႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈတေလႄႉၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁႃငိုၼ်းၶမ်းၼမ်လိူင်တွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၶႃႈ။ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီလိူင် သီမူၼ်ႈထဝ်ႈမူၼ်ႈၼုမ်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေးဝၼ်းၽတ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇ တီႈသႅင်ႇတီႈပိူၼ်ႈမေးသွမ်ႈၽူင်းမိုဝ်းထိုဝ်ဢေႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃႇ ႁူၺ်ႈၽႃဢေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႉၸေႃႇတီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႉၸေႃႇၼႂ်းဝဵင်းပၢင်မၢၵ်ႇၽႃဢေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ ၸိူဝ်းၸႃႉလႆႈၵၢတ်ႇလႆႈၵျႃႇၵၼ်ၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင်ၼေႃႈ တပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႉ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ၵႂၢမ်းတၼ်းၶိုတ်းပိူၼ်ႈၵၼ် တေႃႇတေႃႇယႂ်ႇယႂ်ႇၼမ်ၼမ်ၶႃႈ။ မႄႈတႅင်ၵႂႃႇပုၵ်ႉၸေႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူင်းငၢႆးၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႈၸေႃႇလႆႈတီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ၶႃႈ မႂ်ႇသုင်ၶႃႈ ဢေႃႈၶႃႈ။ ဝႃႈႁိုဝ်လူး။ မိူဝ်ႈတႃႇဝၼ်းၶႃႈ ထၢမ်ပေႃႈဝႃႈ ဢၼ်ပိူၼ်ႈမႃးသူႇၶေႃတႅင်ႇငၢၼ်း လႆႈဝၼ်းထီႉ ႁိုဝ်ၵေႃႈ 14 ၼႆႉ။ ဢေႃႈ။ မၼ်းတေ ဝၼ်းထီႉ 14 ၸွင်ႇမီးၶၢဝ်းယၢမ်းၶႃႈပေႃႈ။ ပေႃးပဵၼ်လႆႈ ပေႃးပဵၼ်လႆႈၵေႃႈ ဢၼ်ၼႆႉၶႃႈ ၼႂ်းၵႄႈၵၢင် ဢွၼ်တၢင်းၵၢင်ဝၼ်းတဵင်ႈၼေႃႈ တေဢဝ် 8 မူင်းၵႂႃႇႁႃၵၢင်ဝၼ်းတဵင်ႈၼႃႇ။ ဢေႃႈ ဢေႃႈ။ ယၢမ်းၸဝ်ႉၼႆႉၼေႃႈ။ ဢေႃႈၶႃႈ မၼ်းတေပဵၼ်ပုၼ်ႈၽွၼ်းလီ လုၵ်ႈၼင်ႇႁိုဝ် ၵၢမ်ႇၸႃႇတႃႇဝႃႇသၼႃႇ လုၵ်ႈဢွၼ်ႇတေႁိူင်း ပိူင်းသႂ်ၶိုၼ်ႈယႂ်ႇတူဝ်ႈတွၼ်းၼေႃႈ။ ဢေႃႈၶႃႈ။ ယႃႇပေမႃးယွၼ်း ၵၢင်ၶမ်ႈၵၢင်ၶိုၼ်း မၼ်းပဵၼ်ပုၼ်ႈၽွၼ်းလီၼႃႇ မၼ်းတူၵ်းတၢင်းလပ်းသိင်ႇၼေႃႈ။ ဢေႃႈၶႃႈ။ ဢေႃႈၶႃႈ လုၵ်ႈ။ ဝႃႈ ဢၼ်ၶႃႈလိုမ်းထၢမ်မႃးၼႆႉ ဢၼ်လႆႈတွၼ်ႈဝၢႆး ႁႂ်ႈတွၼ်ႈၸဝ်ႉႁူႉၶႃႈဝႃႈၼႆ။ ဢဝ်ၵၢင်ၼႂ် ဢဝ်ၵၢင်ၼႂ် လုၵ်ႈ ႁႂ်ႈလုၵ်ႈဢွၼ်ႇၶိုၼ်ႈယႂ်ႇတူဝ်ႈတွၼ်း လုၵ်ႈၼႃႇ။ ၶႃႈ ယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီလုၵ်ႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈလုင်းၸေးလေးၶႃႈ။ ၶႃႈၵႂႃႇပုၵ်ႈၸေႃႇတဵၼ်းမႃးၼႆႉ တင်းမႄႈတႅင် ဢၼ်တိတ်း ဢၼ်ထုပ်ႉပိူၼ်ႈ တဵၼ်းႁွမ်ပိူၼ်ႈမူတ်းယဝ်ႉၶႃႈ။ ပေႃးတေၸႂ်ႈလႆႈဝၼ်းလႂ်ၶႃႈ ႁူႉၼၼ်ႉပေႃႈ။ ဢေႃႈ လုၵ်ႈၵိူတ်ႇဝၼ်းႁၢင်ႈလုၵ်ႈ။ တၢင်းၼူၺ်ႇဢေႃႈ ၽူဝ်ႁမ်ႉပဵၼ်ၵူၼ်းပူႇႁူးဢေႃႈ။ လႆႈ 14 15 လုၵ်ႈ တႆႈ 2 ဝၼ်းၼၼ်ႉ ၶႅမ်ႉၼႃႇၼႃႇလုၵ်ႈၼႃႇ။ ဢေႃႈ ဢၼ်ပေႃႈမႃးမီးထုပ်ႉၼၼ်ႉ တွင်းလႆႈၶႃႈ ၼၼ်ႉ တဵၼ်းႁွမ်မူတ်းပႅတ်ႈၶႃႈ ဝႃႈၼၼ်ပေႃႈ။ လႆႈ တေသင်ႇႁႂ်ႈလုၵ်ႈဢွၼ်ႇၵႂႃႇ။ လုၵ်ႈယူႇဝၢၼ်ႈလႂ်လႃႇ ၸွင်ႇၵႆႁိုဝ်။ ၵႆဢေႃႈ လုၵ်ႈၶႃႈ ယူႇတၢင်းၼႃႈႁူင်းယႃသၼ်သၢႆးၼႆႉပေႃႈ။ လႆႈ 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 ပဵၼ်ႁၢင်ႈ တၼ်းယူႇလုၵ်ႈ တၼ်းယူႇလုၵ်ႈၼႃႇ။ ဢေႃႈၶႃႈ ၵႂႃႇသူင်ႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢၼ်ၵႂႃႇ ပိူၼ်ႈမူတ်းပႅတ်ႈယဝ်ႉၼႆဝႃႈ ဢၢႆႈၼွင်ႉဝႃႈၼႆ ၵႆဢေႃႈ။ ဢေႃႈ ၵႂႃႇၼႂ်းၵႆၼႆႉၼေႃႈ။ ဢေႃႈၶႃႈ ပေႃႈ။ ဢေႃႈၶႃႈ ယိၼ်းလီလုၵ်ႈ။ ပေႃးႁဝ်းယၢႆႉၵၢၼ်ယၢႆႉငၢၼ်းၼႂ်းလုၵ်ႈလိူၼ်လွင်ႈၼႆႉ ဝၼ်းလႂ်ႁူႉၼေႃႈပေႃႈ။ 14 လုၵ်ႈ 14 15 16 လႆႈလီလုၵ်ႈ။ ဢေႃႈ ဢေႃႈၶႃႈ။ ၶႃႈ ၶႃႈ။ ဢေႃႈ ယိၼ်းပေႃႈ ဢေႃႈၶႃႈ။ မႂ်ႇသုင် မႂ်ႇသုင်လုၵ်ႈ ယိၼ်းလီလုၵ်ႈ။ ပၼ်တၢင်းႁၵ်ႉတီႈၶႂ်ႈ ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇသူၼႃႈ။ ၸႂ်ႁၵ်ႉၼႆႉယႃႇၼမ်လႆ ၶႂ်ႈယူႇႁၼ်မီးၸမ် တၢင်းႁၵ်ႉဢွၼ်ႇသွင်ႁႃ တူမ်ႈလႃႈသေ ၸႂ်ႁူမ်ႁွမ် ယုမ်ႇၸႂ်ၵၼ် တဵမ်ပၼ်ယုၵ်ႉယွင်ႈ ၸွမ်းႁၵ်ႉမၼ်ႈၸႂ် မိူဝ်းႁွတ်ႈတီႈလႂ် ပႆၵႂႃႇသိုပ်ႇတၢင်းလဵဝ်။ ဢၼ်တေယိၼ်းၵတ်းတီႈၸႂ်မီးသင် လိူဝ်သေတၢင်းႁၵ်ႉၼႆႉ ဢမ်ႇႁၼ်သင် ယႃႇပေပၢႆႈမိူဝ်းတီႈၵႆၼႃႈ သင်မီးၼၢင်းၼႂ်းၸႂ်ပီႈဢမ်ႇၵူဝ်သင် ဢမ်ႇယၢမ်ႈတွၼ်ႈလႆႈယၢၼ်ၽၢတ်ႇလႄႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ပၼ်တၢင်းႁၵ်ႉတီႈၸႂ် ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇသူၼႃႈ။ ၸႂ်ႁၵ်ႉၼႆႉယႃႇၼမ်လႆ ၶႂ်ႈယူႇႁၼ်မီးၸမ် တၢင်းႁၵ်ႉဢွၼ်ႇသွင်ႁႃ လုမ်းလႃးသေ ၸႂ်ႁူမ်ႁွမ် ယုမ်ႇၸႂ်ၵၼ် တဵမ်ပၼ်ယုၵ်ႉယွင်ႈ ၸွမ်းႁၵ်ႉမၼ်ႈၸႂ် မိူဝ်းႁွတ်ႈတီႈလႂ် ပႆၵႂႃႇသဵၼ်ႈတၢင်းလဵဝ်။ ဢၼ်တေယိၼ်းၵတ်းတီႈၸႂ်မီးသင် လိူဝ်သေတၢင်းႁၵ်ႉၼႆႉဢမ်ႇႁၼ်သင် ယႃႇပေပၢႆႈမိူဝ်းတီႈၵႆၼႃႈ သင်မီးၼၢင်းၼႂ်းၸႂ်ပီႈဢမ်ႇၵူဝ်သင် ဢမ်ႇယၢမ်ႈတွၼ်ႈလႆႈယၢၼ်ၽၢတ်ႇလႄႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ဢၼ်တေယိၼ်းၵတ်းတီႈၸႂ်မီးသင် လိူဝ်သေတၢင်းႁၵ်ႉၼႆႉဢမ်ႇႁၼ်သင် ယႃႇပေပၢႆႈမိူဝ်းတီႈၵႆၼႃႈ သင်မီးၼၢင်းၼႂ်းၸႂ်ပီႈဢမ်ႇၵူဝ်သင် ဢမ်ႇယၢမ်ႈတွၼ်ႈလႆႈယၢၼ်ၽၢတ်ႇလႄႈ ယူႇၸမ်ၵၼ် ၸွင်ႇမူၼ်ႈယူႇတီႈၼႂ်းၸႂ်။ ၶႃႈ ၸူမ်းၸွမ်း ၵူမ်ႈၵွမ်ႈ ၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်း မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ ၵူႈတီႈၵူႈတၢင်းၶႃႈ ပီႈၼွင်ႉႁဝ်းၶႃႈ။ သင်မီးၼၢင်း ၸၢႆးဢမ်ႇၵူဝ်သင် ၽူႈတႅမ်ႈ ၽူႈႁွင်ႉ ၸၢႆးလၢဝ်သႂ်ၶႃႈ ၽူႈပဵၼ်ၼွင်ႉၶွင်ၸၢႆးသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ၸၢႆးလၢဝ်သႂ် ၸၢႆးသၢႆမၢဝ်း ပိူၼ်ႈပဵၼ်ပီႈၼွင်ႉၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢူဝ်း ပိူၼ်ႈပဵၼ်ပီႈၼွင်ႉ တီႈတႅၵ်ႇတီႈတူၺ်း ပၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး ပီႈၼွင်ႉၼင်ႇၵၼ် ဢမ်ႇလီမၢပ်ႇ ဢမ်ႇလီမႂ်း ဢမ်ႇလီပေႉၵိၼ်ၵၼ်။ မၼ်းပဵၼ်ၼင်ႇၼႆၶႃႈ။ ပုၵ်ႈတီႈၼိုင်ႈၵေႃႈ ပဵၼ်ၽူႈၶီႈလိတ်ႈၶွင်ၼၢင်းၼုမ်ႇမၢဝ်း ပီႈၼွင်ႉႁဝ်းၶႃႈ ဢဝ်ၼမ်ႉၵႂၢမ်းၶွင်ၸၢႆးလၢဝ်သႂ်ၼႆႉ မႃးႁွင်ႉၶီႈလိတ်ႈတေႃႇၵၼ် သင်မီးၸၢႆး ၼၢင်းၵေႃႈဢမ်ႇၵူဝ်သင် ပဵၼ်ၼင်ႇၼႆၶႃႈ။ ပဵၼ်ပုၼ်ႈၽွၼ်းလီၵေႃႈ တေႃႇမိူဝ်ႈဝႃႈ ၵူၼ်းသွင်ၵေႃႉ လႆႈတႅပ်းတတ်းၸႂ် ဢဝ်ၵၼ်ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေးၶႃႈၼေႃႈ။ ၵေႃႉၵႂႃႇပႃႈၼႃႈ ၵေႃႉဢမ်ႇလိုမ်းတၢင်းပႃႈလင် ၵေႃႉၵႂႃႇယူႇပႃႈလင် ဢမ်ႇၵႂၢင်ႈၵႂၢင်ႈၵႃးၵႃး တၢင်းၵဵဝ်ႇၸႃးပၢၼ်ပဵၼ်ၵူၼ်းႁဝ်းၶႃႈ။ ၽူဝ်လႄႈမေး မေးလႄႈၽူဝ်ၶႃႈ ႁူႉၸၵ်းပၼ်ႁႅင်းၸႂ်တေႃႇၵၼ်ယဝ်ႉ။ ၵူၼ်းၸၢႆးၵႂႃႇပႃႈၼႃႈ ၵေႃႉယူႇပႃႈထႃႈ ၵေႃႉယူႇထႃႈပႃႈလင်ၵေႃႈ ဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ဢမ်ႇမိူၵ်ႈဢမ်ႇလိူင်ႇ ဢမ်ႇၽိတ်းပိူင်ႈႁိူင်ႈၵိူင်ႈဢီႈသင်ယဝ်ႉ ဢမ်ႇပဵၼ်ၵူၼ်းၸဝ်ႈၸူႉၸႂ်ၼမ် မႅဝ်းဢမ်ႇယူႇၼူတေႁၢႆႉႁႄႉ။ ပေႃးမၼ်းပဵၼ်ၼင်ႇၼႆၼႆႉ ၵူၼ်းၵႂႃႇပႃႈၼႃႈၵေႃႈ တေၵႃႉဢွင်ႇၶၢႆမၢၼ် တေႃႇဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၶႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ယိင်းလႄႈၸၢႆး ၸၢႆးလႄႈယိင်း လူဝ်ႇပၼ်ႁႅင်းၸႂ်တေႃႇၵၼ် ၼႃႈႁိူၼ်းတႃယေးလဵဝ်ၵၼ် ယူႇႁိူၼ်းႁူမ်ႈႁွင်ႈ ၵၢင်ၸွင်ႈႁူမ်ႈလူင် သူင်ႇတၢင်းႁၵ်ႉတၢင်းပႅင်း ၼင်ႇႁိုဝ်တေလႆႈၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႇ ဝူၺ်ႇမႅတ်ႉတႃႇႁူမ်ႈႁွင်ႈ ၵၢင်ၸွင်ႈႁူမ်ႈလူင် သူင်ႇတၢင်းႁၵ်ႉမႅတ်ႉတႃႇတေႃႇၵၼ် ယူႇလူၺ်ႈတေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ်ၵေႃႈ တေဢမ်ႇလႆႈတိုဝ်ႉတၼ် ဝႃႈယၢပ်ႇဝႃႈယၢပ်ႇ ဢမ်ႇတၢပ်ႈၵႂႃႇၵူႈသမ်ႇၵူႈလွင်ႈ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်ဢေႃႈ ဢမ်ႇလႆႈသႄႉ ဢမ်ႇလႆႈၼႄး ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ။ ပီၼႆႉတႄႉ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ႁိူၼ်းၵေႃႈဢမ်ႇလႆႈၶၢတ်ႇဢဝ် ပေႃးၸေးလေးၵေႃႈ ၸူမ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈယုပ်ႈယွမ်းႁဝ်း တူဝ်တွၼ်း ပိူၼ်ႈဢိုပ်းႁဝ်းမီးၵိၼ်ၶႃႈ။ ၵွပ်ႈပိူဝ်ႈတၢင်းသတ်ႉထႃႇၶွင်ႁဝ်း ၸေႇတၼႃႇၸိူမ်ၽိူၵ်ႇ ၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် ပီႈၼွင်ႉၶျႆးပရႃႇၵၢၼ် ယူႇယၢၼ်ၵႆတၢၼ်ႇလႂ် ပိူၼ်ႈၵေႃႈၵႂႃႇပုၵ်ႉၸေႃႇ ၶျႆးပရႃႇၵၢၼ်မိူင်းၽၢင်ၼႆႉ ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆ ၵႂႃႇပုၵ်ႉၸေႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉဢေႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇပုၵ်ႉၸေႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း တီႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇဢေႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ပီႈၼွင်ႉပေႃႇမႃးတၢင်းမိူင်းပၼ်ႇ ပၼ်ႇမႃးတၢင်းမိူင်းတေႃႉ မိူင်းထႃး ၵဵဝ်ႇၸႃးၶဝ်ႈမႃးတၢင်းပၢင်ၵမ်ႉၵေႃႇ ၸႃႉၸိူဝ်းၼႆႉၼေႃႈ မႃးပုၵ်ႉၸေႃႇၶႃႈ မႃးပုၵ်ႉၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႈထူဝ်ႇ ၽူးႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈဢေႃႈ။ မုင်ႈပွၵ်ႈသၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇလႆႈ တီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၶႃႈ ၵႂႃႇတီႈဝၢၼ်ႈပႃႇၽႆႇ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ်ပိူၼ်ႈၶိုၼ်ႈႁိူၼ်းမႂ်ႇ ၽုၺ်ႇသႅင်ႇမႂ်ႇပိူၼ်ႈယဝ်ႉၼေႃႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတွင်ႈထၢမ် ပီမႃႉၶႃႈ မီးပီႁင်လၢႆလၢႆ ပေႃးၸေးလေး ၼႂ်းၽွင်းယၢမ်းပီငူးဢွၼ်ႇ ပီၵေႃးၸႃႇ 1387 ၶုၼႆႉ တိုၵ်ႉပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢင်ႇၵႃႇလႄႈၸၼေႇ ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႈလႆႈၵျႃႉ ဢမ်ႇပႆႇပူၼ်ႉ ဢမ်ႇပႆႇသုတ်း ဢမ်ႇပႆႇသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် တၢင်းၵႂႃႇတၢင်းမႃး တၢင်းၵဵဝ်ႇၸႃး ၵူႈမိူဝ်ႈၵူႈဝၼ်း လွင်ႈၵိၼ်လွင်ႈယမ်ႉ လွင်ႈၵႂႃႇလွင်ႈပႆ လွင်ႈၼုင်ႈလွင်ႈဝႆ ၼင်ႇႁိုဝ်ႁဝ်းၶႃႈ တေဢမ်ႇတူၵ်းတၢင်းယၢပ်ႇၵိၼ်းၵၼ် လိူၼ်လပ်းၸိူဝ်ႉၶိူဝ်းတႆး ပိူၼ်ႈၵေႃႈတေလႄႉၵၼ်တႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵဵဝ်ႇဢိူၼ်ႇၵဵဝ်ႇပိူဝ်ႉပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢၼ်ႇတီႈၼွင်ႉတႃႉမႆႈၸႂ်ၸွမ်း တၢၼ်ႇလီလႆႈပုၵ်ႉၸေႃႇၵူဝ်းၵႆႇ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်းၼၼ်ႉၵေႃႈ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ ပေႃးလႅၵ်ႈလၢႆႈၶဝ်ႈၵႂႃႇ ပဵၼ်ပီမႃႉၶၢမ်ႇႁဝ်းၼႆၵေႃႈ ပီတေမႃးၼေႃႈ။ ပေႃးသၢင်းၵျၢၼ်ႇ လွင်ႈသၢင်းၵျၢၼ်ႇၶိုၼ်ႈယဝ်ႉၼႆၵေႃႈ တေယဵၼ်းၵႂႃႇပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတဝ်ႁူးၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ဢၼ်ၼႆႉၵေႃႈ ယႃႇပေလိုမ်းၶႃႈ။ ႁႂ်ႈလႆႈၵူဝ်းၵႆႇတႆႈပႅတ်ႈၵၼ် ၵႅတ်ႇၶႄဝႆႉၵၢင်ဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉဢမ်ႇလႆႈလုမ်းလႃး ၵၢမ်ႇၸႃႇတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ၵုမ်ႇလူၺ်ႈသုၵ်ႉယုင်ႈ လွင်ႈၼႃႈၵၢၼ် လွင်ႈၼႃႈႁိူၼ်း ဢလူဝ်ႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းၵႂႃႇႁဵတ်းမႃး ထိုင်ၽွင်းယၢမ်း ၵၢမ်ႇၸႃႇတႃႇဝႃႇသၼႃႇ ဢူၼ်ႈပိူဝ်ႉမႃး လႆႈလူႉႁၢႆတၢႆပႅတ်ႈၵၼ် ၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ် ပေႃႈမႄႈတၢႆပႅတ်ႈလုၵ်ႈလၢင်း လုၵ်ႈလၢင်းလႆႈလူႉသုမ်းတၢႆပႅတ်ႈဢွၼ်တၢင်း မၼ်းပဵၼ်ၼင်ႇၼႆယဝ်ႉၼႆၵေႃႈ ၸႂ်လဵၵ်ႉဢေႃႈ ၶေႃးၶူမ်ဢေႃႈ ၵူဝ်ဝႃႈ ၵူဝ်ၽူႈတီႈပဵၼ်လုၵ်ႈလၢင်းလုၵ်ႈလၢၼ် ၵူဝ်လႆႈၽၢၼ်ပေႃႈၽၢၼ်မႄႈ မွင်ပွၵ်ႈလုၵ်ႈလၢင်း တမ်းပႆႇပေႉတူဝ် မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၽူဝ်ၵေႃႈ လူႉႁၢႆတၢႆပႅတ်ႈမေး မေးတိုၵ်ႉမၢၼ်းတဵမ်တွင်ႉ လုၵ်ႈထႅင်ႈတႃလမ်လမ် ထႅင်ႈသၢမ်သီႇႁူၺ်ႇ ၽႂ်လႂ်တေလဵင်ႉၸွႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးႁဝ်းၶုၵ်းၶူၼ်ႉဝူၼ်ႉလႆႈ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တႃႇလီလႆႈလူႉႁၢႆတၢႆပႅတ်ႈၵၼ် မၼ်းၵေႃႈမွၵ်ႈလႆႈၸဵပ်း တၢၼ်ႇၸဵပ်းၼမ်ၵေႃႈတေၸဵပ်းဢေႇ တၢၼ်ႇၸဵပ်းဢေႇၵေႃႈတေဢမ်ႇလႆႈၸဵပ်း တၢၼ်ႇလီသုမ်းမၼ်းၵေႃႈဢမ်ႇသုမ်း တၢၼ်ႇသုမ်းၼၼ်ႉမၼ်းၵေႃႈသုမ်းဢေႇ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ တၢင်းမိူင်းထႆးပွတ်းၵၢင်ၶႃႈဢေႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ဝႃႈႁိုဝ်ၶႃႈဢေႃႈ။ ဢေႃႈ ပေႃးၸႂ်ႈလႄႈ ၶႃႈႁႂ်ႈတႆႈတဵၼ်း တေတႆႈလႆႈဝၼ်းလႂ်။ လုၵ်ႈၵိူတ်ႇဝၼ်းသင်ၼၼ်ႉလုၵ်ႈ။ ဝၼ်းတၼင်းလႃႇ။ တၼင်းလႃႇ ဝၼ်းၸၼ်ၼႆၼေႃႈ။ ဢေႃႈၶႃႈ။ တႆႈဝၼ်းထီႉ 14 ၶႅမ်ႉၼႃႇလုၵ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼေႃႈ။ ဝၼ်းထီႉ 14 တီႈတေထိုင်ၼႆၶႃႈ။ ဢေႃႈၶႃႈ လုၵ်ႈ ဝၼ်းၸၼီႇ ဝၼ်းသဝ်ၼႃႇ။ ဢေႃႈ ဢဝ်ယၢမ်းလႂ်။ ၵၢင်ၼႂ်လႄႈ ၵၢင်ၶမ်ႈလီလုၵ်ႈ ပေႃးၵၢင်ၼႂ်ၵေႃႈ ဢွၼ်တၢင်း 9 မူင်း ပေႃးၵၢင်ၶမ်ႈ 7 မူင်း 9 မိၼိတ်ႉၼႆၼေႃႈ။ ဢေႃႈ ဢေႃႈၶႃႈ။ လုၵ်ႈၵုၵ်ႉၸေႃႇလႂ်မႃးလႃႇလုၵ်ႈ။ ဢေႃႈ တီႈ PO။ ဢေႃႈ တီႈၵုင်းထဵပ်ႈၼေႃႈ။ ဢေႃႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇလုၵ်ႈၼႃႇ။ ဢေႃႈၶႃႈ။ ယိၼ်းလီလုၵ်ႈ ၶိုၼ်ႈယႂ်ႇတူဝ်ႈတွၼ်း မီးၸူၵ်ႈမီးလၢပ်ႈၼႃႇ။ ဢေႃႈၶႃႈ တူမ်ႈဢေႃႈၶႃႈ။ ၼူၼ်းႁၢင်ႈလီ ပီႈၸၢႆးႁၵ်ႉ လိုမ်းဢမ်ႇလႆႈ ၶႂ်ႈၸႂ်ထိုင် ယူႇၵူႈဝၼ်း ၶမ်ႈၶိုၼ်းၼႂ် ၽၢတ်ႇယၢၼ်ၵၼ်သေလႄႈမႃး မီးယူႇၵေႃႈတီႈ ၸၢႆးႁိုဝ်တေလိုမ်း ၼူၼ်းႁၢင်ႈလီဢွၼ်ႇၼူၺ်း ပေႃးဝႃႈပီႈတေၶိုၼ်းမႃးထူပ်းႁၼ်ၼူၼ်း ၼူၼ်းႁၢင်ႈလီ ယႃႇပေႁႂ်ႈၸၢႆးၸွမ်းႁႃ ပဵၼ်ၸႂ်ၵၼ် ယႂ်ႇၵၼ်ပႆ ၵႂႃႇလႄႈႁဝ်း ႁၵ်ႉၵၼ်ဢမ်ႇမီး ဝၼ်းလိုမ်းယဝ်ႉၼေႃႈ။ ၼူၼ်းလၢတ်ႈဝႃႈ ပီႈၸၢႆးဢိူၺ်း ၼူၼ်းဢမ်ႇလိုမ်း တေႁႃၼူၼ်း ပီႈသမ်ႉၶိုၼ်း တေႁဵတ်းႁိုဝ်ယုမ်ႇ ၼုမ်ႇၼုမ်ႇဢွၼ်ႇ သၢဝ်ၼွင်ႉၼူၼ်း ၸၢႆးဢမ်ႇႁွၼ်လိုမ်း ၶႂ်ႈၸႂ်ထိုင်ၼူၼ်း ၼမ်ႉတႃၸၢႆးလႆ။ ၸႂ်ႁၵ်ႉ လိုမ်းဢမ်ႇလႆႈ ၶႂ်ႈၸႂ်ထိုင် ယူႇၵူႈဝၼ်း ၶမ်ႈၶိုၼ်းၼႂ်း ၽၢတ်ႇယၢၼ်ၵၼ်သေလႄႈမႃး မီးယူႇၵေႃႈတီႈ ၸႂ်ႁိုဝ်တေလိုမ်း ၼူၼ်းႁၢင်ႈလီဢွၼ်ႇၼွႆႉ။ ပေႃးဝႃႈပီႈတေၶိုၼ်းမႃးထူပ်းႁၼ်ၼူၼ်း ၼူၼ်းႁၢင်ႈလီ ယႃႇပေ ဢေႃႈၶႃႈ ၸူမ်းတႄႉတႄႉၶႃႈ ၼူၼ်းႁၢင်ႈလီ ပီႈၼွင်ႉႁဝ်းၶႃႈၼေႃႈ ပၢၼ်ပဵၼ်ၵူၼ်းၶႃႈ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉၶႃႈ။ ဢူဝ်ႈ ၵႃႇယ ႁၢင်ႈၽၢင် ပဵၼ်ၵူၼ်းႁၢင်ႈလီ လႅပ်ႈလဝ်းပၢၼ်ၵူၼ်းႁဝ်း ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ဢၵျၢင်ႉၵေႃႈလီၸႃႉ ၸိူဝ်းၼႆႉၶႃႈ။ ဢဝ်လူဝ်း ပိူၼ်ႈယၢၼ်ၵႂႃႇ ဝၼ်းဝူင်ႈလိူၼ်ပီ လၢႆဝူင်ႈလၢႆဝၼ်းလၢႆပီသေတႃႉၼႆၵေႃႈ ၽွၼ်းလီတီႈမီးတၢင်းမဵတ်ႉတႃႇ ယူႇလူၺ်ႈၵၼ် ပိူၼ်ႈၵေႃႈၶုၵ်းၸႂ်လႆႈၶႆႈၸႂ်ထိုင်ၶႃႈ။ ၵႂႃႇတၢင်းၼႃႈၵေႃႈဢမ်ႇလိုမ်းတၢင်းလင် ၵႂႃႇယူႇတၢင်းလင်ၵေႃႈဢမ်ႇၵႂၢင်ႈၵႂၢင်ႈၵႂႃႇၵႃႈ ၵွပ်ႈပိူဝ်ႈမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ဢမ်ႇပေႉၵိၼ်ၵၼ် ဢမ်ႇထုပ်ႉပေႃႉႁႅမ်ငႅၼ်း ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ၼၼ်ႉၶႃႈယဝ်ႉ။ ၸူမ်းၸွမ်းမႄႈထဝ်ႈတီႈယူႇတၢင်းပုင်ႇထုၼ်ၶႃႈ ပီႈၼွင်ႉႁဝ်းၶႃႈ တၢင်းမႄႈသၢႆၶႃႈ။ ဢလူဝ်း လုၵ်ႈလၢင်းႁဝ်း ႁူႉၸၵ်းႁၵ်ႉၵၼ် မဵတ်ႉတႃႇတေႃႇၵၼ် မိူဝ်ႈလဵဝ်ၸူမ်းၼႃႇ ၶဝ်ထွမ်ႇပေႃႈၸေးလေး ၵူႈမိူဝ်ႈၵူႈဝၼ်း ၸူမ်းၸွမ်းၶႃႈ။ ပၢႆပေႃႈမႄႈသၢႆတႃႈၶီႈလဵၵ်းၼႆႉ ပိူၼ်ႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်လႆႈတီႈလဵဝ်ၵူၺ်းၶႃႈ။ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်းဝၢၼ်ႈ သၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇပုၵ်ႉၸေႃႇလႆႈ တီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶဝ် တီႈဝၢၼ်ႈလၢႆး တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၼေႃႈ။ ၵႂႃႇၺႃးၼႃႈသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆႉၼၼ်ႉၶႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၵူၼ်းၵျႃႇသပတေး ဝၼ်းၽတ်း သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉဝၼ်းႁၢင်ႈ ပေႃးၸေးလေး ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈဢေႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈမႄႈသူၺ်ႇဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 13 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႂ်ႇလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈဢေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ယူႇၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇႁူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီး ၶီႇလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သင်ၵၢၼ်းသင်ပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶိုင်ပွင်ပၼ်ၸေႉၸုင်ႇယဝ်ႉ ၶႂ်ႈတွင်ႈထၢမ်ထိုင်ပၢင်ဢုပ်ႇဢူဝ်း လႅၵ်ႈလၢႆႈတၢင်းႁူႉတၢင်းမေႃ တၢင်းႁူႉတၢင်းႁၼ် တေႃႇၵၼ်ၼႆၵေႃႈ တွႆႇသၢႆမၢႆၽူင်း ဢုပ်ႇဢူဝ်းထိုင်ပၢင်လႆႈ တီႈမၢႆၽူင်း ၶၢဝ်ႇပေႃႇၸေးလေးပၢၼ်ၵဝ်ႇ။ ပီႈၼွင်ႉမိူင်းတႆးၵေႃႈ တင်းမိူင်းတႆးလႄႈမိူင်းထႆး ဢဝ်ၸူၵ်ႈဢဝ်လၢပ်ႈ ဝၼ်းတီႈ 14 15 16 ၼေႃႈ တႆးပႅတ်ႈၵၼ် ဝၼ်းပုတ်ႉထႁူး ပုတ်ႉတီႈ 18 လိူၼ် 4 လပ်း တႆးဢဝ်သွၵ်ႈၵျႃႇ ဝၼ်းသုၵ်းတီႈ 20 လိူၼ် 5 မႂ်ႇၶိုၼ်ႈ 2 ၶမ်ႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶၢမ်ႈမိူင်းၵိုင်ဢေႃႈ။ ပုၵ်ႉၸေႃႇတီႈဝဵင်းလၢင်ႉၶိူဝ်း တီႈသႅင်ႇၼၢင်းၼၢင်းလၢင်ႉၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းဢေႃႈ။ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်းဢေႃႈ။ ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸိ ဢမ်ႇပႆႇလီႁဵတ်းဢေႃႈ။ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇ ၶွၼ်ႇပႆႇမႃး။ မိူဝ်ႈၽုၵ်ႈပဵၼ်ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈယူႇၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်းလႄႈ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇသဝ်း ၸိုမ်းႁၢတ်ႈ ထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈၵႂႃႇၼႃႈ။ ယုၵ်ႉ ၶိတ်ႉတူၵ်းသႂ်ႇၼင်ႇပႃႇ ႁူၵ်းပၼ်ႇၶိုၼ်ႈၸိုဝ်ႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ။ တႃႇဢဝ်ၶူဝ်းၵုၼ်ႇတူင်ႉၼိုင်သုတ်းၶၢႆႉ ၶႅမ်ႉၶႃႈ လွင်ႈၶူဝ်းၵုၼ်ႇၶႃႈ။ ၽုၵ်ႇသွမ်းဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇဢေႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ်ႇၸႃႉၸိူဝ်းၼႆႉ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႈႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး ႁူပ်ႉထူပ်းၺႃးဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတင်းမဵတ်ႉတႃႇတြႃႇ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶၢဝ်ႇပေႃႇၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် ဢထိထၢၼ်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ၶႂ်ႈလႆႈၶႂ်ႈပဵၼ် ၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်း ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႆႈပၢတ်ႈလႆႈ တေလႆႈၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ လႆႈယဝ်ႉၵေႃႈႁႂ်ႈလႆႈထႅင်ႈ လီယဝ်ႉၵေႃႈႁႂ်ႈလီထႅင်ႈ ထုၵ်ႇယဝ်ႉၵေႃႈႁႂ်ႈထုၵ်ႇထႅင်ႈ ႁူဝ်ယႃႇပေႁိူတ်ႈ ႁၢင်ယႃႇပေႁႂ်ႈႁႅင်ႈ တၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ယူႇလီမၢၵ်ႈမီး မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ မျႃႉ သြႃႇမျႃႉ မျွၵ်ႉ သြႃႇမျွၵ်ႉ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼူၼ်းဢိူၺ်။ ဢေႃႈ။ ပေႃးဝၼ်းၼိုင်ႈမႃး ပီႈလႄႈၼူၼ်း လႆႈၽႃႇၸၼ်ၵၼ်ၵႂႃႇမိူင်းၵႆၼႆ ယူႇၶႄႈၼူၼ်းတေႁၵ်ႉထႅင်ႈၵေႃႉမႂ်ႇ ဢမ်ႇႁူႉၼေႃႈ။ ႁႆး။ တႄႉၼူၼ်းဢိူၺ်၊ ပီႈၵူဝ်ၼူၼ်းလိုမ်းပီႈၵႂႃႇတႄႉဢိူဝ်ႈ။ ႁႆး ပီႈၼႆႉၵေႃႈ ၼူၼ်းလႄႈပီႈ ယၢၼ်ၵၼ်ၵႂႃႇတၢၼ်ႇႁိုဝ်ၵေႃႈ ၼူၼ်းတေႁၵ်ႉပီႈၵေႃႉလဵဝ်ယူႇတႃႇသေႇဢိူဝ်ႈ။